မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 28 3 လိူၼ် ပီ 2025 ဝၼ်းၶွပ်ႈၶူပ်ႇ တပ်ႉသိုၵ်းမၢၼ်ႈ ဢၼ်ၼႄႁၢင်ႈၽၢင်သိုၵ်း ၵမ်ႈပႃႈၼမ် ပဵၼ်ၼၢင်းႁၢၼ်။ ၸွမ်းၼင်ႇ သိုဝ်ႇၶၢဝ်ႇသိုၵ်းမၢၼ်ႈ တႅမ်ႈတၢင်ႇၼႄဝႆႉ ဝၼ်းၶွပ်ႈၶူပ်ႇ တပ်ႉသိုၵ်းမၢၼ်ႈ 80 ပီတဵမ် ဢၼ်မႃးၼႄႁၢင်ႈၽၢင်သိုၵ်း ၵမ်ႈပႃႈၼမ် ပဵၼ်ၼၢင်းႁၢၼ်ၶဝ်။ ဝၼ်းထီႉ 27 3 လိူၼ် ပီ 2025 ယၢမ်းႁူဝ်ၶမ်ႈ ဢၼ်မႃးၼႄႁၢင်ႈၽၢင်သိုၵ်း ၼႂ်းဝၼ်းၶွပ်ႈၶူပ်ႇ တပ်ႉသိုၵ်းမၢၼ်ႈ 80 ပီတဵမ် ၽူႈတၢင်တူဝ် တပ်ႉသိုၵ်းလႄႈ တပ်ႉႁၢၼ် ၵမ်ႈပႃႈၼမ်ၶဝ်တႄႉ ပဵၼ်ၼၢင်းႁၢၼ် ဢၼ်လႆႈမႃးၼႄႁၢင်ႈၽၢင်သိုၵ်းမၼ်း ဝႃႈၼႆ။ ငဝ်းလၢႆးပၢင်တိုၵ်း ဢၼ်ပဵၼ်ယူႇၼႂ်းမိူင်းၸိူဝ်းၼႆႉ ယွၼ်ႉပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တပ်ႉၵွင်လႄႈ တပ်ႉၽီၶဝ်ၸိူဝ်းၼၼ်ႉ ဢွၵ်ႇဝႆႉတင်းၼမ်သေဢမ်ႇၵႃး ၸႂ်ႉၼၢင်းႁၢၼ်ၶဝ် မႃးၼႄႁၢင်ႈၽၢင်သိုၵ်းယဝ်ႉ ဝႃႈၼႆ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ သိမ်းဢမ်းၼၢတ်ႈ ၸိုင်ႈမိူင်းၶဝ် တင်း 4 ပီ ၸႂ်ႉဢၼ်ႁႅင်းသိုၵ်း ပႅတ်ႈလွၵ်းပႅတ်ႈလၢႆးသေဢမ်ႇၵႃး တမ်းပၵ်းပိူင်မႂ်ႇထႅင်ႈ ၵူၼ်းမိူင်းတႄႉ လႆႈၶဝ်ႈဢၢပ်ႇထမ်းၵၢၼ်သိုၵ်းၵူႈၵေႃႉ။ ၵမ်းလိုၼ်းသုတ်းမႃး လႆႈဢဝ်ၼၢင်းယိင်း ၶဝ်ႈၼႄႁၢင်ႈၽၢင်သိုၵ်းယူႇယဝ်ႉ ဝႃႈၼႆ။ ၸွမ်းၼင်ႇ သိုဝ်ႇၶၢဝ်ႇသိုၵ်းမၢၼ်ႈ လႆႈလၢတ်ႈၼႄ တပ်ႉလူမ်းလႄႈ တပ်ႉၼမ်ႉတႄႉ ပႃးၽူႈမီးၸၼ်ႉတင်းၼမ် ဢၼ်ပဵၼ်တပ်ႉလိၼ်တႄႉ လႆႈဢဝ်ၼၢင်းႁၢၼ်ၶဝ်သေ မႃးၼႄႁၢင်ႈၽၢင်သိုၵ်းယူႇယဝ်ႉ ဝႃႈၼႆ။ ၽွင်းၼႄႁၢင်ႈၽၢင်သိုၵ်းယူႇၼၼ်ႉ ၸွမ်းၼင်ႇ တိူင်းၽႂ်တိူင်းမၼ်း မီးၽူႈတၢင်တူဝ်သၢႆသိုၵ်းၶဝ်ၸိူဝ်းၼၼ်ႉ မႃးၼႄႁၢင်ႈၽၢင်သိုၵ်းပႃးယူႇယဝ်ႉ။ ၵူၺ်းၵႃႈ ဢၼ်ပဵၼ်ၼႃႈတီႈၵုမ်းၵမ် ရၶႅင်ႇ AA ၶဝ်တႄႉ ဢမ်ႇလႆႈႁၼ်ပႃး ၽူႈတၢင်တူဝ်ၵွၼ်းတိူင်းၶဝ် ဝႃႈၼႆ။ လိၵ်ႈသမ်ႉဝႃႈၼၼ်သေတႃႉၵေႃႈ ၼႃႈတီႈၵုမ်းၵမ် သိုၵ်းၵူဝ်းၵၢင်ႉ MNDAA တႄႉ လႆႈႁၼ်ပႃး ၽူႈတၢင်တူဝ်သၢႆသိုၵ်းၶဝ် မႃးၼႄႁၢင်ႈၽၢင်သိုၵ်းၸွမ်းယူႇ ဝႃႈၼႆ။ ၼႂ်းဝၼ်းၶွပ်ႈၶူပ်ႇ တပ်ႉသိုၵ်းမၢၼ်ႈ ၵူၼ်းၸိူဝ်းဢၼ်မႃးၼႄႁၢင်ႈၽၢင်သိုၵ်းမၼ်း တင်းမူတ်း တေမီးယူႇ 8000 ၵေႃႉ ဝႃႈၼႆ။ ၶၢဝ်ႇငၢဝ်းတီႈၼႆႈ ပိတ်းဢဝ်သုတ်းၵႂႃႇယဝ်ႉ တီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈၽႂ်မၼ်းသေၵမ်း။ ယႃႇပေလိုမ်း တိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။